မီးပပ်ႉထမ်းဢၼ်ၼိုင်ႈ လႆႈတႅမ်ႈမၢႆတွင်းဝႆႉဝႃႈ ၼႂ်းလုၵ်ႈၵမ်ႇၽႃႇၼႆႉ တိုၵ်ႉမီးထမ်းတြႃးၸဵတ်းၸၢင်ႇယူႇ။ မိူဝ်ႈၸဝ်ႈသြႃႇလူင်ပတိၵ်ႈတလႄႈ ၸဝ်ႈသြႃႇပေႃးၵၺႃႇၼ ၶႃသွင်ၸဝ်ႈ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇထိုင်ၼႂ်းထိူၼ်ႇလုၵ်ႈလူင်တီႈၼိုင်ႈ ပဵၼ်ပႃႇထိူၼ်ႇလူင်ယႂ်ႇယၢဝ်း ၵႂႃႇထိုင်ပၢင်လၢႆႇမိူင်းဝၼ်းဢွၵ်ႇ။ ၽွင်းယၢမ်းၵၢင်ၶမ်ႈၼၼ်ႉ ၸဝ်ႈသြႃႇလူင်သွင်ၸဝ်ႈ တႅပ်းတတ်းသဵၼ်ႈၸႂ် တေလိုဝ်ႈၽၵ်းတီႈၼႆႈ။ ၶႃၸင်ႇလႆႈႁၢင်ႈႁႅၼ်းတီႈမုင်းတီႈၵင်ႈ ၼင်ႈသမႃႇထိ ယဝ်ႉၵေႃႈ ၵေႃႇၵွင်ၾႆး။ ၶိုၼ်းၼၼ်ႉ သၢႆလူမ်းပတ်ႉပိဝ်ၵေႃႈ ပုင်ႇမၢၼ်ႇယူႇ။ ၶႃသွင်ၸဝ်ႈ ၼင်ႈတြႃးႁတ်းတေႃႇမႃးထိုင် 11 မူင်းၵၢင်ၶိုၼ်း။ ၼႂ်းထိူၼ်ႇလူင်ၼၼ်ႉ ယဵၼ်ယဵၼ် ပေႃးတၢၼ်ႇဢမ်ႇမီးတူဝ်သတ်းတူဝ်မႅင်းသင်ယဝ်ႉ။ ယူႇယူႇ ၸဝ်ႈၶႃတင်းသွင်ၵေႃႈ လႆႈငိၼ်းသဵင် မိူၼ်ၼင်ႇသတ်းပႃႇ မိူၼ်ၼူၵ်ႉႁွင်ႉၵၢင်ၶိုၼ်း ႁွင်ႉယူႇ ၵွတ်ႇ ၵွတ်ႇ ၵွတ်ႇ။ သဵင်ၼၼ်ႉ ငိၼ်းၶဝ်ႈမႃးၸမ်ၵမ်းလွႆးလွႆး ထိုင်တီႈ ဢူဝ်း မေႃးတဵမ်ၵႂႃႇယူႇသဵင်ႈ။ သဵင်ၼၼ်ႉ ၼိုင်ယူႇၼိုင်ၶဝ်ႈမႃးၸမ် ထိုင်တီႈမၼ်းၸဝ်ႈ ၸင်ႇမိုၼ်းတႃတူၺ်း ၸင်ႇႁၼ်သႅင်ၾႆးလႅင်လႅင် ၶဝ်ႈမႃးၸမ်ၵမ်းလွႆးလွႆး ၸင်ႇလႆႈႁူႉဝႃႈ သဵင်ၼၼ်ႉ မၼ်းဢွၵ်ႇမႃးတီႈလႂ်။ ပဵၼ်ၵူၼ်းပႃႇ ဢႃႇယုလႆႈ 13 14 ပီ ၽၢင်ႁၢင်ႈၼႃႈတႃၵေႃႈ ဢမ်ႇမိူၼ်ၶိူဝ်းၵူၼ်းထမ်ႇမတႃႇ။ ၶဝ်မႃးလၢတ်ႈဝႃႈ ၶဝ်ပဵၼ်မူႇၸုမ်းၵူၼ်းထိူၼ်ႇ ၵူႈၵေႃႉမီးႁွၵ်ႇမီးလၢပ်ႇ မီးပိုၼ်ၵၢင်ၸႂ်မိုဝ်း။ ၽၢင်ႁၢင်ႈၶဝ်မၢင်ၵေႃႉၵေႃႈ ငၢႆးမိူၼ်ၼင်ႇမူႇသိူဝ်း။ ၵူၺ်းၵႃႈဝႃႈ မူႇၸုမ်းၶဝ်ၼႆႉ တိုၵ်ႉၵေႃႉလဵၵ်ႉၼႃႇ။ မူႇၸုမ်းၶဝ် မီးလွၵ်းလိင်ႉဢၼ်ဢမ်ႇလီ။ မူႇၸုမ်းလုၵ်ႈဢွၼ်ႇၵူၼ်းပႃႇၸိူဝ်းၼႆႉ ၶဝ်ဢွၼ်ၵၼ်ဢဝ်ၵွင်ႈ ဢဝ်ႁွၵ်ႇ ဢဝ်ၵၢင်ႇ ယိူင်းဝႆႉ မုၼ်ၸဝ်ႈၼင်ႈတြႃးၼႆႉယူႇ။ ပေႃးဝႃႈလႆႈၶၢဝ်းယၢမ်းလီယဝ်ႉၵေႃႈ လုၵ်ႈဢွၼ်ႇၵူၼ်းထိူၼ်ႇၶဝ် ၸင်ႇယုၵ်ႉပိုၼ်ၵၢင်ႇၶိုၼ်ႈသေ ၶိုၼ်ႈၼဵၼ်မၼ်း တႃႇတေယိုဝ်းသႂ်ႇၵမ်းလဵဝ်။ ၸဝ်ႈသြႃႇပၼ်ႇတိတ လႆႈႁွင်ႉလၢတ်ႈ ၸဝ်ႈသြႃႇပေႃးၵၺႃႇၼ ႁႂ်ႈလွတ်ႈႁေႃးၵႃႇထႃႇၽြႃးပဵၼ်ၸဝ်ႈ မဵတ်ႉတႃႇသုၵ်ႈၼႆယူႇ။ ၶႃသွင်တူၼ်သွင်ပႃးၵေႃႈ ၸင်ႇလွတ်ႈႁေႃးထမ်းၽြႃးၸဝ်ႈ။ ဢမ်ႇလီယုမ်ႇသေဢိတ်း မိူဝ်ႈၽွင်းၼၼ်ႉ ၵူၼ်းထိူၼ်ႇၵူၼ်းပႃႇၶဝ် ယိုဝ်းပိုၼ်ၵၢင်ႇၵႂႃႇတူၵ်းသႂ်ႇ တၢင်းၵႆ မီးပဵၼ်မွၵ်ႈဝႃးၼႆႉၵမ်းလဵဝ် ဢမ်ႇယိုဝ်းၶဝ်ႈၵႂႃႇလႆႈ။ မူႇၸုမ်းၶဝ်ယိုဝ်းၶဝ်ႈၵႂႃႇယဝ်ႉၵမ်းၼိုင်ႈ ဢမ်ႇႁၼ်ၵႂႃႇတိူဝ်ႉ။ မူႇၸုမ်းၶဝ်ပႅၵ်ႇပိူင်ႈၸႂ်တႄႉတႄႉဝႃႈဝႃႈ။ မူႇၸုမ်းၶဝ်ၵေႃႈႁွင်ႉဝႃႈ ၵွႆ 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 ယူႇႁင်းၶဝ်။ ၶိုၼ်းယိုဝ်းၵႂႃႇထႅင်ႈသွင်သၢမ်ၵမ်းၵေႃႈ ၶိုၼ်းၵႂႃႇတူၵ်းတီႈၵဝ်ႇၵူၺ်း။ ႁဵတ်းႁႂ်ႈမူႇၸုမ်းၶဝ်တူၵ်းၸႂ်ၵူဝ်တႄႉတႄႉဝႃႈဝႃႈ ၸင်ႇဢွၼ်ၵၼ်လႅၼ်ႈပၢႆႈၶဝ်ႈၵႂႃႇၼႂ်းထိူၼ်ႇၶိုၼ်းယူႇ။ မိူဝ်ႈလုၵ်ႈဢွၼ်ႇၵူၼ်းထိူၼ်ႇၶဝ် ပွၵ်ႈၵႂႃႇၶိုၼ်းမူတ်းယဝ်ႉ မုၼ်ၸဝ်ႈတင်းသွင် ၸင်ႇလႆႈဢွၼ်ၵၼ်ဢွၵ်ႇမႃးၼွၵ်ႈၽၵ်းၵၢင်ႇၼင်ႈတြႃးသေ ပဵၼ်ႁိုဝ်ၽွင်ႈလႃႇ ၸဝ်ႈပေႃးၵၺႃႇၼ သႆႈၶူတ်ႉၶူၵ်ႉၼႂ်းၸဝ်ႈ ၸွင်ႇတိုၵ်ႉၵိုတ်းယူႇႁိုဝ်။ ၶႃၵေႃႈၼင်ႈယူႇၼႂ်းသုမ်ႉ ႁႂ်ႈၶဝ်မႃးဢဝ်သႆႈၶူတ်ႉၶူၵ်ႉၼႂ်းၶႃၵႂႃႇၵိၼ်။ ၵူၺ်းၵႃႈဝႃႈ ပဵၼ်သင် မူႇၸုမ်းၶဝ်ဢမ်ႇမႃးဢဝ်ၵေႃႈဢမ်ႇႁူႉ။ ဝၢႆးသေၼၼ်ႉၵေႃႈ ၶႃသွင်ၸဝ်ႈ ၸင်ႇတိုင်ပၢင်ဢုပ်ႇဢူဝ်းၵၼ်သေ ပႆၵႂႃႇပႆမႃးၵမ်းၼိုင်ႈ ၸင်ႇၵွႆႈၶဝ်ႈၼင်ႈတြႃး ဢၼ်ဢဝ်ပေႃးလိူၵ်ႈ။ ထိုင်ၵၢင်ၼႂ်ၸဝ်ႉမႃး မူႇၸုမ်းၵူၼ်းထိူၼ်ႇပႃႇ ဢၼ်မႃးပိုတ်းယိုဝ်းမိူဝ်ႈၶမ်ႈၶိုၼ်းၵေႃႈ ၸင်ႇမႃးၶွင်ႈတူၺ်းယူႇတီႈၽၢႆႇလင်တူၼ်ႈမႆႉ။ ၸဝ်ႈသြႃႇလူင်ပၼ်ႇတိတၵေႃႈ ၸင်ႇလႆႈၵၵ်းမိုဝ်းႁႃ ႁွင်ႉၶဝ်မႃးၸူးၸမ်ၸမ်။ မူႇၸုမ်းၶဝ်ၵေႃႈ ၸင်ႇဢွၼ်ၵၼ်ၶဝ်ႈမႃးၵမ်းလႂ်လႂ်။ မူႇၸုမ်းၶဝ်ၸင်ႇမႃးၼင်ႈသေ ဢဝ်ၵူၵ်းႁူဝ်ၵူမ်ႈလူင်းတီႈလိၼ်။ မီးၽႂ်ဢၼ်တိုၵ်ႉတေဝူၼ်ႉၽိတ်းသဵၼ်ႈတၢင်းယူႇ။ မူႇၸုမ်းၶဝ်ပဵၼ်ၵူၼ်းပႃႇဢၼ်ၶႃႈႁႅမ်တူဝ်သတ်းတၢႆ။ မူႇၸုမ်းၶဝ်ပဵၼ်ၵူၼ်းဢၼ်ၵျိူၵ်ႈဢဝ်ၵူၼ်းတၢႆ ပႂ်ႉသဵမ်ႈဝႃႈ ဢၼ်ၶဝ်ႈမႃးၼႂ်းပႃႇထိူၼ်ႇၶဝ် ယဝ်ႉၵေႃႈ ၶဝ်တေဢဝ်ၼိူဝ်ႉၼၼ်ႉၵႂႃႇၽႄၵၼ်ၵိၼ်။ မူႇၸုမ်းၵူၼ်းထိူၼ်ႇၼိူဝ်လႅင် ၸင်ႇလႆႈဢွၼ်ၵၼ်ပဵၼ်ပၢင်းမုၼ်ၸဝ်ႈတင်းသွင် ၶဝ်ႈၵႂႃႇၼႂ်းဝၢၼ်ႈၶဝ် ယဝ်ႉၵေႃႈ ၸင်ႇလႆႈဢဝ်ၶဝ်ႈၽၵ်းမႃးလူႇတၢၼ်း။ ၼၼ်ႉၵေႃႈပဵၼ်ၼိူဝ်ႉယၢင်ႈသွင်ၵွၼ်ႈ။ ပေႃးဝႃႈၸဝ်ႈသြႃႇထၢမ်ၵေႃႈ ၸင်ႇလႆႈၵႂၢမ်းတွပ်ႇဝႃႈ ပဵၼ်ၼိူဝ်ႉၵူၼ်းထဝ်ႈၵူၼ်းၵႄႇ ပေႃႈမႄႈပူႇၼၢႆး ၸင်ႇယွမ်းတၢႆ တႃႇႁႂ်ႈလုၵ်ႈၶဝ်တေလႆႈၵိၼ်။ ၸဝ်ႈသြႃႇတင်းသွင်ၵေႃႈ လႆႈယူႇတီႈၼႆႈယူႇလၢႆဝၼ်း။ သွၼ်မူႇၸုမ်းၶဝ်ဝႃႈ ယႃႇပေႁႂ်ႈၶႃႈၵူၼ်း ႁႂ်ႈၵမ်သိၼ်ႁႃႈၸွမ်းထမ်းတြႃးၼႆယဝ်ႉ။ မုၼ်ၸဝ်ႈၵေႃႈ တူၺ်းဝႃႈ ၶဝ်ယုမ်ႇယမ်ထမ်းတြႃးယဝ်ႉလႄႈ ၶႃသွင်တူၼ်သွင်ပႃး ၸင်ႇလႆႈယုၵ်ႉတူဝ်ယေႃးၶိင်း သိုပ်ႇၶၢဝ်းတၢင်းၵႂႃႇထႅင်ႈဝႃႈၼႆ။ ပၢႆႉပၢႆး။ ၽၢၵ်ႇတိတ်းတၢမ်းပၼ်ၶွင် YouTube Facebook ၶႃႈ ယႂ်ႇယႂ်ႇၼမ်ၼမ်ၶႃႈ။